မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉၶႃႈႁဝ်း သဵမ်ဝႃႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း သဵမ်ဝႃႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ်ႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးႁဵၼ်းလိၵ်ႈထႆးၼႆႉၶႃႈၼေႃႈ ၵေႃႈတေမီးၶၢဝ်ႇငၢဝ်းမႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ႁႂ်ႈပေႃးလႆႈႁူႉၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶၢဝ်ႇငၢဝ်းလီၼႆႉၶႃႈၼေႃႈ။ တၢင်းၽၢႆႇၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးၼႆႉၶႃႈၼေႃႈ တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်းၼႆႉၶႃႈၼေႃႈ တီႈဝတ်ႉသူၼ်လွၵ်ႇၶႃႈၼေႃႈ ၵေႃႈပိုတ်ႇႁပ်ႉသွၼ်ၽႃႇသႃႇလိၵ်ႈလၢႆးၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ၵေႃႉလႂ်ၽူႈလႂ်ၼႆႉ သူၼ်ၸႂ်ၼႆႉၵေႃႈ ပေႃးဝႃႈၶႂ်ႈမႃးႁဵၼ်းၼႆႉၵေႃႈ မႃးႁဵၼ်းဢဝ်လႆႈယူႇၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေဢမ်ႇၸႂ်ႈပဵၼ်ႁဵၼ်းဢွၼ်ႊလၢႆႊၶႃႈၼေႃႈ တေပဵၼ်ႁဵၼ်း မိူၼ်ၸိူင်ႉဝႃႈ မႃးႁဵၼ်းတီႈႁူင်းႁဵၼ်းၼႆႉၶႃႈၼေႃႈ။ မႃးႁဵၼ်းတီႈႁူင်းႁဵၼ်းၼႆႉ ႁဝ်းၵေႃႈၽိုၵ်းႁဵၼ်းဢဝ်ၵႂႃႇၼႆႉၶႃႈၼေႃႈ။ ပိုတ်ႇႁပ်ႉသွၼ်မီးယူႇႁူၵ်းၽႃႇသႃႇၼႆႉၶႃႈၼေႃႈ။ ၼိုင်ႈၵေႃႈတေပဵၼ်လိၵ်ႈတႆးႁဝ်းၼႆႉၶႃႈၼေႃႈ လိၵ်ႈတႆးၼႆႉၶႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ၽူႈလႂ်ၵေႃႉလႂ် ပႆႇမေႃလိၵ်ႈတႆးႁိုဝ် ဢမ်ႇၼၼ်ၵေႃႈ ႁဝ်းမီးလုၵ်ႈလၢၼ် ပႆႇမေႃလိၵ်ႈတႆးၼႆႉၵေႃႈ ဢဝ်မႃးဢၢပ်ႈ ဢဝ်မႃးသမၵ်းႁဵၼ်းလႆႈယူႇၼႆႉၶႃႈၼေႃႈ။ တီႈဝတ်ႉသူၼ်လွၵ်ႇၶႃႈၼေႃႈ ႁဝ်းၵေႃႈပိုတ်ႇႁဵၼ်းတီႈဝတ်ႉသူၼ်လွၵ်ႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးသမၵ်းႁဵၼ်းတႄႉၵေႃႈ မႃးသမၵ်းႁဵၼ်းတီႈဝတ်ႉပႃႇပဝ်ႇၼႆႉၶႃႈၼေႃႈ မႃးသမၵ်းၵၼ်ၶႃႈၼႃႇ။ ႁူင်းႁဵၼ်းမၼ်းတႄႉၵေႃႈ ယူႇဝႆႉတီႈဝတ်ႉသူၼ်လွၵ်ႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တီႈသမၵ်းႁဵၼ်းသမ်ႉပဵၼ်တီႈဝတ်ႉပႃႇပဝ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ်တီႈၼႆႈၼႆႉၶႃႈၼေႃႈ တီႈပီႈၼွင်ႉၶႃႈႁၼ်ယူႇၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၶဝ်ႈဝတ်ႉပႃႇပဝ်ႇၼႆႉၶႃႈၼေႃႈ ပီႈၼွင်ႉၶႃႈၵေႃႈ ၽႂ်လႂ်ၵေႃႈႁၼ်မႅၼ်ႈယူႇၼႆႉၶႃႈၼေႃႈ တီႈႁၼ်ယူႇၼႆႉၶႃႈၼေႃႈ။ ပေႃးဝႃႈမႃးထိုင်ဝတ်ႉပႃႇပဝ်ႇၵေႃႈ တီႈယူႇၽၢႆႇၶႂႃမိုဝ်းၼႆႉၶႃႈ တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လုမ်းတီႈႁဵတ်းၵၢၼ်ၶွင် ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးၼႆႉၶႃႈၼေႃႈ။ ၵေႃႈမီးဝႆႉတီႈၼႆႈၼႆႉၶႃႈၼေႃႈ မႃးသမၵ်းတီႈၼႆႈၶႃႈၼေႃႈ။ ပိုတ်ႇႁပ်ႉသမၵ်းဝၼ်းသဝ်လႄႈတင်းဝၼ်းဢႃးတိတ်ႉၼႆႉၶႃႈၼေႃႈ။ ပေႃးဝၼ်းထမ်ႇမတႃႇ ဝၼ်းၸၼ်ထိုင်ဝၼ်းသုၵ်းသမ်ႉၼႆႉ ပိုတ်ႇႁပ်ႉတီႈဝတ်ႉသူၼ်လွၵ်ႇၼႆႉၶႃႈၼေႃႈ ႁွင်ႈမၢင်းၶျႅတ်ႉၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပေႃးဝႃႈၵႂႃႇတီႈဝတ်ႉသူၼ်လွၵ်ႇၵေႃႈ ပူၼ်ႉဝတ်ႉယႂ်ႇၶႃႈၼေႃႈ ပူၼ်ႉၵျွင်းလူင် ဝိႁၢၼ်ယႂ်ႇၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇထႅင်ႈၼႆႉၵေႃႈ တီႈႁပ်ႉမၼ်းၵေႃႈ တေယူႇဝႆႉ ၽၢႆႇၶႂႃမိုဝ်းၼႆႉၶႃႈၼေႃႈ ၽၢႆႇၶႂႃမိုဝ်းၼႆႉၶႃႈ။ ပေႃးပီႈၼွင်ႉၶႃႈၶဝ်ႈၵႂႃႇၵေႃႈ တေႁၼ်ပၢႆႉၶွင်ၸုမ်းလူမ်းႁဝ်းၶႃႈယူႇၼႆႉၶႃႈၼေႃႈ။ ပၢႆႉၶွင်ၸုမ်းလူမ်းႁဝ်းၶႃႈၵေႃႈ တေပိူၼ်ႈၼႆဝႆႉၼႆႉၶႃႈၼေႃႈ တေမီးၸိူင်ႉၼႆၶႃႈၼေႃႈ တေပိူၼ်ႈၼႆဝႆႉၼႆႉၶႃႈ။ ပေႃးပီႈၼွင်ႉၶႃႈၵႂႃႇသမၵ်းတီႈဝတ်ႉသူၼ်လွၵ်ႇၶႃႈၼေႃႈ ၶႅပ်းႁၢင်ႈတႄႉၵေႃႈ ၶႃႈဢမ်ႇလႆႈထၢႆႇမႃးဝႆႉၼႆႉၶႃႈၼေႃႈ။ ပေႃးဝႃႈ ၵႂႃႇဢဝ်ဢၼ်တီႈႁဝ်းၶႃႈဢမ်ႇလႆႈထၢႆႇမႃးၼႆ ပေႃးၶႃႈဢဝ်မႃးလူင်းၼႂ်းၽဵတ်ႉ ဢမ်ႇဝႃႈ ၼႂ်းယူႇထုပ်ႉဝႃႈၼႆ မၼ်းၸၢင်ႈမီး လိၶသိတ်ႉၼၼ်ႉၶႃႈၼေႃႈ။ မၼ်း ပေႃးၶႃႈဢမ်ႇပဵၼ်ၵူၼ်းၵေႃႉထၢႆႇၼႆ ၵမ်းၼၼ်ႉၵေႃႈ ပေႃးၵႂႃႇဢဝ်ၶွင်ပိူၼ်ႈမႃးၼႆ ဝၢင်ႇဢၼ်ၼႆ မၼ်းတေမီးလိၶသိတ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းတေဢမ်ႇဢဝ်မႃးၸႂ်ႉလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈလႆႈသပ်းလႅင်းလႅဝ်ၼႆၶႃႈၼေႃႈ။ ယွမ်းၼွမ်းၶႃႈၼေႃႈ တီႈမီးပႃးႁၢင်ႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေပဵၼ်တီႈဝတ်ႉပႃႇပဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈႁဵၼ်းသွၼ် မီးလိၵ်ႈတႆးၼႆၶႃႈၼေႃႈ လိၵ်ႈတႆး လိၵ်ႈထႆး ယဝ်ႉၵေႃႈလိၵ်ႈဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈလိၵ်ႈတႆးထမ်းၼႆၶႃႈ။ လိၵ်ႈတႆးထမ်းၼႆႉပဵၼ်လိၵ်ႈတႆးၶိုၼ်ၶႃႈၼေႃႈ လိၵ်ႈတႆးၶိုၼ်ၶႃႈ။ ယဝ်ႉၵေႃႈလိၵ်ႈမၢၼ်ႈ ယဝ်ႉၵေႃႈမႃးထႅင်ႈလိၵ်ႈၶႄႇၼႆၶႃႈၼေႃႈ။ ပီႈၼွင်ႉၶႃႈ ၽူႈလႂ်ၽႂ်သူၼ်ၸႂ်ၵေႃႈ ၵႂႃႇႁဵၼ်းဢဝ်လႆႈၼႆၶႃႈၼေႃႈ။ ၶၢဝ်းယၢမ်းပိုတ်ႇသွၼ်ႁဵၼ်းၵေႃႈ ၵူႈဝၼ်းဢႃးတိတ်ႉၼႆၶႃႈၼေႃႈ တေဢဝ်ၶၢဝ်းယၢမ်း 9 မူင်းထိုင် 4 မူင်းႁူဝ်ၶမ်ႈၼႆၶႃႈ။ ပီႈၼွင်ႉၶႃႈၵေႃႈ မႃးသမၵ်းၵၼ်ၼမ်ၼမ်ၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ပႂ်ႉႁပ်ႉယူႇၼႆၶႃႈၼေႃႈ။ ၸဝ်ႈၼႃႈတီႈၽၢႆႇၽူႈမီးပုၼ်ႈၽွၼ်း ႁပ်ႉလုၵ်ႈႁဵၼ်းၼႆၶႃႈၼေႃႈ ၵေႃႈမႃးပႂ်ႉႁပ်ႉယူႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈႁူႉ ႁူဝ်ယွႆႈယႅမ်ႈမၼ်းၼေႃႈ ဢမ်ႇၼၼ်ၵေႃႈ ဢမ်ႇႁၼ်တၢင်းၵႂႃႇငႃႈၼႆ ၸိူင်ႉၼႆၵေႃႈ ပေႃးဝႃႈၵူဝ်ၺႃးၶူးၶဝ်ႁႃႉၼႆၵေႃႈ ထူဝ်းထၢမ်တီႈၼႆႈၶႃႈၼေႃႈ။ 093-242-9502 ၼႆၶႃႈၼေႃႈ။ ယဝ်ႉၵေႃႈ 099-445 ၼႆၶႃႈၼေႃႈ 0936 ၼႆၶႃႈ။ ပီႈၼွင်ႉၶႃႈၵေႃႈ ၵႂႃႇသမၵ်းႁဵၼ်းလႆႈၼႆၶႃႈၼေႃႈ။ ပေႃးဝႃႈမီးလုၵ်ႈလၢၼ်ၼႆၵေႃႈ ပေႃးဝႃႈ ၶဝ်ၶႂ်ႈႁဵၼ်းၼႆၵေႃႈ သူင်ႇမႃးႁဵၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ဝၼ်းထမ်ႇမတႃႇတႄႉၵေႃႈ ၵႂႃႇႁဵၼ်းလိၵ်ႈထႆးၼႆၵေႃႈ ႁဵၼ်းတီႈၵျွင်းထႆးၼႆၶႃႈၼေႃႈ။ ၵူၺ်းၵႃႈဝႃႈ ဝၼ်းဢႃးတိတ်ႉၼၼ်ႉ ၽိူဝ်ႇတႃႇပွႆႇပၼ်ၶဝ်ယူႇလၢႆလၢႆၼႆၵေႃႈ ႁႂ်ႈၶဝ်မႃးႁဵၼ်းလိၵ်ႈတႆးႁဝ်းၼၼ်ႉၶႃႈၼေႃႈ။ ႁႂ်ႈၶဝ်ပေႃးႁူႉလိၵ်ႈတႆးႁဝ်းၼၼ်ႉၶႃႈၼေႃႈ။ ပေႃးၶဝ်ႁူႉလိၵ်ႈတႆးႁဝ်းၵေႃႈ မၼ်းၵေႃႈတေဢမ်ႇယၢပ်ႇတႃႇၶဝ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိၵ်ႈတႆးႁဝ်းၶႃႈၵေႃႈ ႁဝ်းၶႃႈလီလႆႈ ၵေႃႈပဵၼ်ပေႃႈမႄႈၼႆၶႃႈၼေႃႈ ၵေႃႈပဵၼ်ၵူၼ်းလူင်ၼႆၵေႃႈ လီလႆႈပၼ်ႁႅင်းၼႆၶႃႈၼေႃႈ ပၼ်ႁႅင်းလုၵ်ႈလၢင်းႁဝ်း လူဝ်ႇလႆႈႁဵၼ်း လူဝ်ႇလႆႈႁူႉၼႆၶႃႈၼေႃႈ။ မႃးႁဵၼ်းၸွမ်းၵၼ်ၶႃႈၼေႃႈ လဵၵ်ႉယႂ်ႇၼုမ်ႇထဝ်ႈ ဢမ်ႇဝႃႈၼႆၶႃႈၼေႃႈ။ ပေႃးဝႃႈသူၼ်ၸႂ်ၶႂ်ႈႁဵၼ်းၵေႃႈ မႃးႁဵၼ်းလႆႈၼႆၶႃႈ။ ဢသၢၵ်ႈယႂ်ႇယႂ်ႇလဵၵ်ႉလဵၵ်ႉၼႆၶႃႈၼေႃႈ မႃးႁဵၼ်းလႆႈၵူႈၵေႃႉၼႆၶႃႈၼေႃႈ။ ဢမ်ႇတမ်းဝၢင်းဝႃႈ ဢသၢၵ်ႈၵႃႈၼႆႉၵႃႈၼႆႉၼႆ ဢမ်ႇဝႃႈၶႃႈၼေႃႈ။ ထဝ်ႈၵေႃႈမႃးႁဵၼ်းလႆႈ ၼုမ်ႇၵေႃႈမႃးႁဵၼ်းလႆႈ ၵေႃႉလဵၵ်ႉလဵၵ်ႉၵေႃႈမႃးႁဵၼ်းလႆႈၼႆၶႃႈၼေႃႈ။ ၵေႃႉလဵၵ်ႉလဵၵ်ႉ ၵေႃႉယႂ်ႇယႂ်ႇၼႆႉ မႃးႁဵၼ်းလႆႈမိူၼ်ၵၼ်ၵူႈၵေႃႉၼႆၶႃႈၼေႃႈ။ ပေႃးဝႃႈၶႂ်ႈႁဵၼ်းဢဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈႁူႉၸွမ်းလွင်ႈၵၢၼ်တူင်ႉၼိုင် ၸုမ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ႁဵတ်းၵၢၼ်ႁဵၼ်းၵဵဝ်ႇၵပ်းသင်လၢႆလၢႆၼႆၵေႃႈ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတူၺ်းတီႈၼႆႈလႆႈၶႃႈၼေႃႈ။ ၼႆႉၵေႃႈတေပဵၼ်ၸိုဝ်ႈၽဵတ်ႉၶွင်ၸုမ်းလူမ်း ပဵၼ်ၽဵတ်ႉၶွင်ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆၶႃႈၼေႃႈ။ ၽဵတ်ႉၼႆႉ ဢမ်ႇၸႂ်ႈတီႈၽဵတ်ႉဢၼ်တီႈ ဢၼ်ၵႆႉလွၵ်ႇၵူၼ်း ဢၼ်ပိူၼ်ႈဝႃႈၵႆႉလွၵ်ႇၵူၼ်း ၸႂ်ႈၶႃႈၼႃႇ။ ပဵၼ်ၽဵတ်ႉၵေႃႈ မိူၼ်ၸိူင်ႉဝႃႈ မီးၼႂ်းၽဵတ်ႉၶႃႈၼေႃႈ၊ မီးၼႂ်းၽဵတ်ႉယဝ်ႉၵေႃႈ ၵမ်းၼၼ်ႉၵေႃႈ မၼ်းတေမီးထႅင်ႈတီႈ ၶဝ်ႁွင်ႉဝႃႈ ၽဵတ်ႉၼႆၶႃႈၼေႃႈ။ ၵေႃႈ ပီႈၼွင်ႉၶႃႈၵေႃႈ ၵႂႃႇတိတ်းတၢမ်းတီႈၼၼ်ႈၼႆၶႃႈၼေႃႈ၊ ၵႂႃႇၾေႃးလူဝ်းတီႈၼၼ်ႈယဝ်ႉၵေႃႈ တူၺ်းၼႆၶႃႈၼေႃႈ၊ ၵေႃႈတေႁၼ်မီးၶႅပ်းႁၢင်ႈ လၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႅပ်းႁၢင်ႈၵဵဝ်ႇၵပ်းလွင်ႈၵၢၼ်ႁဵၼ်းၵၢၼ်သွၼ် ၵဵဝ်ႇၵပ်းလွင်ႈၵၢၼ်ႁဵၼ်းႁူႉတၢင်းၼွၵ်ႈၶႃႈၼေႃႈ၊ ဢွၼ်ၵၼ်လီတီႈၼၼ်ႈတီႈၼႆႈ ၵႂႃႇဝႆႈသႃၽြႃးတီႈၼၼ်ႈတီႈၼႆႈ ယဝ်ႉၵေႃႈ ႁဵတ်းလွင်ႈတၢင်းသိမ်ႇမဵဝ်းမဵဝ်းၼႆၶႃႈၼေႃႈ၊ ၼင်ႇႁိုဝ်တေပဵၼ်တၢင်းႁူႉ တွၼ်ႈတႃႇလုၵ်ႈႁဵၼ်းၼႆၶႃႈၼေႃႈ၊ တွၼ်ႈတႃႇၵူၼ်းမႃးႁဵၼ်းၼႆၶႃႈၼေႃႈ၊ ၵေႃႈမီးလၢႆလၢႆၸိူဝ်ႉလၢႆလၢႆမဵဝ်းၼႆၵေႃႈ ပေႃးဝႃႈပီႈၼွင်ႉၶႃႈ ၶႂ်ႈႁူႉၶႂ်ႈႁၼ်ၼႆၵေႃႈ ၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ၊ တေမီးၶႅပ်းႁၢင်ႈလၢႆလၢႆမဵဝ်းၼႆၶႃႈၼေႃႈ။ ႁဝ်းၶႃႈဢွၼ်ၵၼ်ၶဝ်ႈမႃးႁဵၼ်းၸွမ်းၵၼ်ၼႆၶႃႈၼေႃႈ၊ မႃးႁဵၼ်းႁိုင်ယဝ်ႉၼႆၶႃႈၼေႃႈ၊ တီႈၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးၼႆၶႃႈၼေႃႈ။ ၼႂ်းႁူၵ်းၽႃႇသႃႇၼႆႉၶႃႈၵေႃႈ မေႃၵူႈဢၼ်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မေႃၼိုင်ႈဢၼ်ၼိုင်ႈၶေႃႈၵူၺ်းၼႆၶႃႈၼေႃႈ။ ပေႃး ပူင်းၼမ်ၶႃႈ ၼိုင်ႈၶေႃႈတႄႉၵေႃႈ ဢမ်ႇမေႃၼႆၶႃႈၼေႃႈ။ မိူၼ်ၸိူင်ႉလိၵ်ႈတႆးၼႆႉၵေႃႈ မႂ်ႇသုင်ၶႃႈ ၼၼ်ႉၼႆၶႃႈၼေႃႈ။ ဢဝ်ၵႂၢမ်းတႆးၶႃႈၼေႃႈ။ ဢဝ်ၵႂၢမ်းထႆးၵေႃႈ สวัสดีครับ สวัสดีค่ะ ၼၼ်ႉၼႆၶႃႈၼေႃႈ။ ပေႃးလိၵ်ႈဢင်းၵိတ်ႉၵေႃႈ Hi Hello ၼၼ်ႉၶႃႈၼေႃႈ။ မေႃၶႃႈၼေႃႈ။ ပဵၼ်ၶေႃႈပဵၼ်ၶေႃႈတႄႉ မေႃယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈမေႃၼၼ်ႉတႄႉ မေႃၼႆၶႃႈၼေႃႈ။ လိၵ်ႈတႆးထမ်းၵေႃႈ ပဵၼ်ပီႈၼွင်ႉတႆးၶိုၼ်ၼႆၶႃႈၼေႃႈ။ สวัสดี ၼႆၶႃႈၼေႃႈ။ ၶဝ်တေဝႃႈၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ မႂ်ႇသုင်ၶႃႈၼႆ တေဝႃႈ สวัสดี ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပီႈၼွင်ႉတႆးၶိုၼ်ၶႃႈၼေႃႈ။ လိၵ်ႈမၢၼ်ႈ ၵႂၢမ်းမၢၼ်ႈၵေႃႈ မင်္ဂလာပါ ၼၼ်ႉၶႃႈၼေႃႈ။ ပေႃးလိၵ်ႈၶႄႇၵေႃႈ 你好 ၼၼ်ႉၶႃႈၼေႃႈ။ ပေႃးမႂ်ႇသုင်ၶႃႈၼေႃႈ။ မေႃၵႃႈၼႆႉၵူၺ်းၶႃႈၼႃႇ။ ပေႃးၵႂႃႇထႅင်ႈၼမ်ၼမ်တႄႉ မေႃၶႃႈ။ ၶႃႈၵေႃႈ မေႃၵႃႈၼႆႉၵူၺ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈမႃးႁဵၼ်းၸွမ်းၵၼ်ၼႆၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၵေႃႉၼႆၶႃႈၼေႃႈ။ မႃးမိူဝ်ႈၼႆႉတႄႉၵေႃႈ ဢမ်ႇလႆႈမႃးသွၼ် ပႆႇလႆႈမႃးသွၼ်လိၵ်ႈထႆးႁဝ်းၶႃႈၼႆၶႃႈၼေႃႈ။ ဢၼ်တီႈပီႈၼွင်ႉၶႃႈ တိတ်းတၢမ်းႁဵၼ်းဝႆႉတီႈၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈ တီႈၶျွင်ႈယူႇထုပ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ။ ဢၼ်ပဵၼ်ႁဵၼ်းလိၵ်ႈထႆးဢွၼ်ႊလၢႆႊၼၼ်ႉၶႃႈၼေႃႈ။ လိၵ်ႈထႆးဢွၼ်ႊလၢႆႊၶႃႈတႄႉၵေႃႈ ထိုင်တေႃႈလဵဝ်တႄႉၵေႃႈ ယဝ်ႉၵႂႃႇမၢတ်ႉတရႃႇမႄႈၵူၼ်းယဝ်ႉၼႆၶႃႈၼေႃႈ။ ပေႃးၶလိပ်ႉတၢင်းၼႃႈမႃးၵေႃႈ တေတႄႇမၢတ်ႉတရႃႇမႄႈၵူၼ်းၼၼ်ႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ မႃးတူၺ်းမႅၼ်ႈယဝ်ႉၼႆၵေႃႈ ပေႃးပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈသေဢမ်ႇဝႃႈ ၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တိတ်းတၢမ်းဝႆႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈတၼ်းၼႆၵေႃႈ မႃးႁဵၼ်းၸွမ်းၵၼ်ၼႆၶႃႈၼေႃႈ ၵူႈဝၼ်းဢႃးတိတ်ႉၼႆၶႃႈၼေႃႈ။ ပေႃးဝႃႈလိူၼ်ၼႃႈဝၼ်းထီႉ 18 ၼႆၶႃႈၼေႃႈ ၶႃႈတေပိုတ်ႇႁဵၼ်းယဝ်ႉၼႆၶႃႈၼေႃႈ။ လိူၼ်ၼႃႈဝၼ်းထီႉ 18 ၼႆၶႃႈၼေႃႈ လိူၼ်မိထုၼႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လိူၼ် 6 ၼၼ်ႉၶႃႈၼေႃႈ ပေႃးတၢင်းၽၢႆႇဢင်းၵိတ်ႉၶႃႈၼေႃႈ။ ပေႃးတၢင်းၽၢႆႇတႆးၶႃႈၵေႃႈ ပဵၼ်လိူၼ် 7 ၼၼ်ႉၶႃႈၼေႃႈ။ ၵေႃႈဝၼ်းထီႉ 18 ၼႆႉ ၶႃႈတေပိုတ်ႇႁဵၼ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ မႃးသမၵ်းၵၼ်ၼႆၶႃႈၼေႃႈ တီႈဝတ်ႉပႃႇပဝ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးၶၢဝ်ႇငၢဝ်းၸိူင်ႉၼႆ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ၽူႈတီႈတိတ်းတၢမ်း တၢင်းယူႇထုပ်ႉၶႃႈသေဢမ်ႇဝႃႈ တၢင်းၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ။ တၢင်းၽဵတ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ ၵေႃႈမီးၶၢဝ်ႇငၢဝ်း မႃးၽၢၵ်ႇတွၼ်ႈထိုင်ပၼ်ပီႈၼွင်ႉၶႃႈ မီးၸိူင်ႉၼင်ႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ၼေႃႈၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးပီႈၼွင်ႉၶႃႈၵေႃႈ သေဢမ်ႇဝႃႈ ပေႃးဝႃႈၶႂ်ႈၵႂႃႇႁဵၼ်းယူႇ ပႆႇႁူႉလိၵ်ႈထႆး ပႆႇမေႃလိၵ်ႈထႆး သမ်ႉမီးၶၢဝ်းယၢမ်းတၼ်း ဢမ်ႇလႆႈယုတ်းဝၼ်းဢႃးတိတ်ႉၼႆၵေႃႈ ႁဵၼ်းၽၢၼ်ႇဢွၼ်ႊလၢႆႊၵေႃႈလႆႈၼႆၶႃႈၼေႃႈ။ ႁဵၼ်းတီႈၶျွင်ႈယူႇထုပ်ႉၶႃႈၼႆၶႃႈၼႃႇ။ ဢမ်ႇၼၼ်ၵေႃႈ တီႈၽဵတ်ႉၾဵတ်ႉပုၵ်ႉၶႃႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တိတ်းတၢမ်းဝႆႉယဝ်ႉၵေႃႈ ႁဵၼ်းတီႈၼၼ်ႈၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးပိုင်ႈႁဵၼ်းၸွမ်းၵၼ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ တီႈၵိုတ်းလၢႆးၵၢၼ်ႁဝ်းၶႃႈ ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။